မႂ်ႇသုင်ပီႈၼွင်ႉသဵင်ႈၶႃႈ။ မိူဝ်ႈလဵဝ်ၶဝ်ယူႇတီႈ ငဝ်ႈၸိုင်ႈလွႆတႆးလႅင်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းၸိူဝ်ႉၸၢတ်ႈ ၶွပ်ႈၶူပ်ႇ 79 ပီၶႃႈ။ ၼႆႉၵေႃႈတေပဵၼ်ဝၼ်းတီႈတေမီးၵၢၼ် ပႄႉႁၢင်ႈၽၢင်သိုၵ်းၼႆႉၶႃႈၼေႃႈ။ လႄႈသိုၵ်းတႆးၶဝ်ၵေႃႈတေၶိုၼ်ႈမႃးၽွင်ႈၶႃႈၼေႃႈ။ ယဝ်ႉၵေႃႈ ပႄႉႁၢင်ႈၽၢင်သိုၵ်းယဝ်ႉၼႆၵေႃႈ တေမီးၵၢၼ် ၸဝ်ႈယွတ်ႈသိုၵ်းၵေႃႈတေၶိုၼ်ႈမႃး လၢတ်ႈလွင်ႈ ပီၼႆႉဝႃႈ တေမီးသင်ၽွင်ႈၼႆႉၶႃႈၼေႃႈ။ ဝၼ်းၸိူဝ်ႉၸၢတ်ႈၸိုင်ႈတႆးႁဝ်းၶႃႈၼႆႉၵေႃႈ ယဝ်ႉၵေႃႈ မိူဝ်ႈၼႆႉၶႃႈၼေႃႈ ၵူၼ်းတႆးႁဝ်း ႁၢင်ႈလီႁၢင်ႈငၢမ်းၼႆႉ မႃးၵၼ်ၼမ်ၼႃႇၶႃႈ။ ၵူႈတီႈၵူႈတၢင်းၶႃႈၼေႃႈ ဝႃႈတေပဵၼ် ၵူၼ်းလွႆတႆးလႅင်းၶႃႈၼေႃႈ ၵူၼ်းတၢင်းမိူင်းတႆး ၵေႃႈ ၵူၼ်းတၢင်းၵဵင်းမႆႇ ၵုင်းထဵပ်ႈ မႄႈႁွင်ႈသွၼ် မႃးၵၼ်ၼမ်ၼႃႇၶႃႈ။ ၵမ်းပႃးၵႂႃႇတူၺ်း ပၼ်းယႃးၵၢတ်ႇၵၼ်ၶႃႈ။ ၽူႈၵႅၼ်ႇလႄႈ ၽူႈၵႅၼ်ႇဢမ်ႇတၼ်းႁူႉတူဝ်ၼႃႇၶႃႈ။ သိုပ်ႇၼႆႉ ပဵၼ်ၵၢၼ်တူင်ႉၼိုင်ၵႂႃႇတၢင်းၼႃႈ။ ၵၢၼ်တူင်ႉၼိုင်ၵႂႃႇတၢင်းၼႃႈၼႆႉ တေလေႃးၵၼ်တင်းၵၢၼ်ယိုဝ်းၼႆၶႃႈ။ ၵၢၼ်ယိုဝ်းလႄႈ ၵၢၼ်တူင်ႉၼိုင်ၼႆႉ မၼ်းပဵၼ်ၵၢၼ်ယိုဝ်းတဵၵ်းၽူႈၵႅၼ်ႇ တႃႇဢမ်ႇႁႂ်ႈၽူႈၵႅၼ်ႇယိုဝ်းတူဝ်ႈတွပ်ႇႁဝ်းလႆႈၶိုၼ်းၼၼ်ႉၼႆၶႃႈဢေႃႈ။ ၵၢၼ်တူင်ႉၼိုင် ဝိၼ်ႇၵႂႃႇတၢင်းသၢႆႉ ဢၼ်ၼႆႉပဵၼ်ၵၢၼ်ၵိုင်ႇဝႄႈ ႁဵတ်းႁႂ်ႈၽူႈၵႅၼ်ႇဢမ်ႇႁူႉတီႈယူႇႁဝ်းလႆႈပိူင်တၢႆၼႆၶႃႈ။ တႃႇဢမ်ႇႁႂ်ႈၽူႈၵႅၼ်ႇငွၵ်ႈႁူဝ်သေ တူဝ်ႈတွပ်ႇႁဝ်းလႆႈၵေႃႈ ပဵၼ်ၵၢၼ်တၢင်းတူင်ႉၼိုင်လႄႈ လေႃးၵၼ်တင်းယိုဝ်းတဵၵ်း တူင်ႉၼိုင်ၶဝ်ႈဢိူမ်ႈၸမ်ၽူႈၵႅၼ်ႇၵႂႃႇတိၵ်းတိၵ်းၼႆၶႃႈ။ လႄႈသိုပ်ႇၼႆႉပဵၼ်ၵၢၼ်ဝိၼ်ႇလင်ယိုဝ်းလႄႈ သိုပ်ႇတူင်ႉၼိုင်ၶိုၼ်းတၢင်းၼႃႈၼႆၶႃႈ။ ၼႆႉပဵၼ်ၵၢၼ်လူမ်ႉလင်ယိုဝ်းတၢင်းၼႃႈၼႆၶႃႈ။ ပဵၼ်ၽူႈယႂ်ႇၵူၼ်းလူင် ပီႈၼွင်ႉၶႅၵ်ႇ ပေႃႈမႄႈၵူၼ်းမိူင်း ႁဝ်းၶႃႈလႆႈႁၼ်ယူႇယၢမ်းလဵဝ်ၼႆႉၼႆ ၽူႈယႂ်ႇၵူၼ်းလူင် ပီႈၼွင်ႉၶႅၵ်ႇ ပေႃႈမႄႈၵူၼ်းမိူင်း ႁဝ်းၶႃႈ တူၺ်းၵႂႃႇတၢင်းႁူဝ်သိူဝ်လၢႆးၼၼ်ႉၼႆၶႃႈၼေႃႈ တေလႆႈႁၼ် မီးၵႃႈ ၸုမ်းၼႆႉၼေႃႈ ၵႃႈလႆႈႁဵတ်းၵၢၼ် ယိုဝ်းတဵၵ်းပႅတ်ႈၽူႈၵႅၼ်ႇ ပုၼ်ႈတႃႇပိုတ်ႇပၼ်တိုဝ်ႉတၢင်း ၸုမ်းႁူမ်ႇလူမ်ႈပိုၼ်ႉတီႈ ၼႂ်းပိုၼ်ႉတီႈႁဝ်းၶႃႈ ၶဝ်ႈႁဵတ်းၵၢၼ်ၼႂ်းပိုၼ်ႉတီႈ ပုၼ်ႈတႃႇတေ ပိုတ်ႇတႅၼ်း ၸုမ်းႁူမ်ႇလူမ်ႈပိုၼ်ႉတီႈ ၸွမ်းၵူၼ်းၽူႈၵႅၼ်ႇၼႆၶႃႈ။ ၼႆႉၵေႃႈ ၸုမ်းႁူမ်ႇလူမ်ႈပိုၼ်ႉတီႈ ႁူမ်ႇလူမ်ႈပိုၼ်ႉတီႈသေ ႁူမ်ႇလူမ်ႈပိုၼ်ႉတီႈ မီးတီႈႁူမ်ႈၵၼ်။ ၼၼ်ႉၸိုင် တႆးႁဝ်းၶႃႈ ဢၼ်မီးၸႂ်ႁၵ်ႉ ပေႃႈမႄႈသီႇယမ်ႁဝ်းၶႃႈ ဢၼ်ပဵၼ်ၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ ႁဝ်းၶႃႈ သၢႆသိုၵ်းႁူဝ်မိူင်းႁဝ်းၶႃႈၼႆႉ ယူႇၽၢႆႇတႂ်ႈၵုမ်းၵမ် ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆးႁဝ်းၶႃႈ ၼႆၶႃႈ။ ႁဵတ်းႁႂ်ႈပဵၼ်ၵၢၼ်လဵင်ႉတွင်ႉ ပူၵ်းပွင်ၽဝတူဝ်ၵဝ်ႇ ၼႃႈႁိူၼ်း ဝၢၼ်ႈဢိူင်ႇဝဵင်း ၼႂ်းၸိုင်ႈတႆး ၵႅၼ်ႇလိၼ် တူဝ်ၵဝ်ႇလႄႈ တူဝ်ၵၼ် ၽွမ်ႉၵႂႃႇဢဝ်ၼိူဝ်ႉလိူတ်ႈသၢႆၸႂ် ၵႅတ်ႇၶႄပၼ် ၽေးၶဵၼ် ၵူၼ်းမိူင်းၸိုင်ႈတႆးလႄႈ တူဝ်ၵၼ်ၽွမ်ႉၵႂႃႇၵႅတ်ႇၶႄၶဝ်။ ဢေႃႈၶႃႈ ဝၼ်းထီႉ 7 2 လိူၼ် မေႇ 1947 ၼႆႉ ပဵၼ်ဝၼ်းဢၼ်ၸဝ်ႈၽႃႉ ဝၼ်းၸိူဝ်ႉၸၢတ်ႈၸိုင်ႈတႆးႁဝ်းၶႃႈ ၶွပ်ႈၶူပ်ႇ 79 ပီ ဢၼ်ဝႃႈၼႆႉ ဢမ်ႇၸႂ်ႈလႄႈဝႃႈ ဝၢၼ်ႈမိူင်းၸိုင်ႈတႆးႁဝ်းၶႃႈ တိုၵ်ႉတေႁႃမီးမႃး 79 ပီၼႆႉၵူၺ်းၼႆၼၼ်ႉ ဢမ်ႇၸႂ်ႈၶႃႈ။ ၵူၼ်းမိူင်းၸိုင်ႈတႆးႁဝ်းၶႃႈၼႆႉ တိုၼ်းမီး ၶွပ်ႈၶူပ်ႇ 79 ပီ တီႈၵၢင်ၸိုင်ႈလွႆတႆးလႅင်း သၢႆသိုၵ်းၼိုင်ႈ သၢႆသိုၵ်း လုၵ်ႈႁဵၼ်း ႁူင်းႁဵၼ်းၸိူဝ်ႉၸၢတ်ႈ ၶႅၵ်ႇ ၽူႈယႂ်ႇ ၵူၼ်းလူင် ၽူႈမီးပုၼ်ႈၽွၼ်း သင်ၶၸဝ်ႈ ပေႃႈမႄႈ ယုၵ်ႉယွင်ႈဢဝ်ၵုင်ႇဢဝ်မုၼ် ပေႃႈသိုၵ်းပေႃႈႁၢၼ် ဢၼ်လႆႈမႃးႁဵတ်းၵၢၼ် ၶၢမ်ႇတုၵ်ႉၶၶၢၼ်ၸႂ် လႆႈလူႇၼိူဝ်ႉလူႇလိူတ်ႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းၸိူဝ်ႉၸၢတ်ႈၸိုင်ႈတႆး 79 ပီၶႃႈလႄႈ ဝၼ်းမိူဝ်ႈၼႆႉ ပဵၼ်ဢၼ်ဝၼ်းမီးမင်ႇၵလႃႇ တႄႉတႄႉၶႃႈ။ ၵွပ်ႈသင်ဝႃႈၼႆလႄႈ ၶႃႈႁဝ်းလႆႈမႃးႁၼ် ဢေႃႈ ဝၼ်းမိူဝ်ႈၼႆႉ ထိုင်မႃး ဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 79 ပီ။ ဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 79 ပီၼၼ်ႉ မၼ်းလုၵ်ႉတီႈလႂ်ပဵၼ်မႃးလႃႇ။ ၵူၼ်းလူင်ႁဝ်း ဢၼ်ဢွၼ်သၢင်ႈလွင်ႈၽွမ်ႉႁူမ်ႈ ဢၼ်ဢွၼ်ၵေႃႇတင်ႈမိူင်းႁူမ်ႈတုမ်ႁဝ်းၶႃႈ ႁႂ်ႈပဵၼ်မႃး လွင်ႈၽွမ်ႉသဵင်ပဵင်းပၢၵ်ႇၵၼ်ၼၼ်ႉလႄႈ ယူႇႁူမ်ႈႁွမ်းၸွမ်းၵၼ်မႃး ၼၼ်ႉတႄႉတႄႉယူႇ။ ၵူၺ်းၵႃႈ ၶၢဝ်းတၢင်းမိူင်းႁူမ်ႈတုမ်ႁဝ်းၶႃႈ ႁဝ်းၶႃႈၶိုၼ်းမႃးထတ်းသၢင်တူၺ်း ႁဝ်းၶႃႈလႆႈလွတ်ႈလႅဝ်းၵွၼ်းၶေႃမႃး တင်ႈတႄႇဢဝ် 4 ဝၼ်း 1948 တေႃႇထိုင်ဝၼ်းမိူဝ်ႈၼႆႉ လႆႈမႃး 78 ပီယဝ်ႉၶႃႈယဝ်ႉ။ ၶၢဝ်းတၢင်း 78 ပီၼႆႉ မိူင်းႁူမ်ႈတုမ်ႁဝ်းၶႃႈၼႆႉ တိုၵ်ႉပဵၼ်မိူင်းၼႃလဵၵ်ႉလႄႈ ၶဝ်ႈပႃးၸိုဝ်ႈသဵင် မိူင်းဢၼ်ၵွတ်ႇၽၢၼ်ဝႆႉယူႇၼႆၼၼ်ႉ လီမွင်ၸႂ်တႄႉတႄႉ။ ယွၼ်ႉသင်လႄႈ မၼ်းပဵၼ်ၸိူင်ႉၼႆၶႃႈလႃႇ။ မၼ်းမီးယူႇ ယွၼ်ႉသၢမ်ပိူင်ၶႃႈ။ ယွၼ်ႉထီႉၼိုင်ႈၼႆႉ ၵွပ်ႈပိူဝ်ႈဝႃႈ ၽူႈဢွၼ်ႁူဝ် မိူင်းႁူမ်ႈတုမ်ႁဝ်းၶႃႈၼၼ်ႉ ဢမ်ႇမီးၼမ်ႉၸႂ်ၵႂၢင်ႈၶႂၢင် တူၺ်းႁၼ်ၵႅပ်ႈ ၼမ်ႉၸႂ်ၵႅပ်ႈ ၶႂ်ႈပူၵ်းပွင်ပုၼ်ႈတႃႇ ၸိူဝ်ႉၶိူဝ်းၸဝ်ႈၵဝ်ႇ ပဵၼ်ယႂ်ႇလိူဝ်ပိူၼ်ႈၼႆသေ ဢုပ်ႉပိူင်ႇၽွင်းၵၼ်မႃး။ ယွၼ်ႉပိူဝ်ႈ ၽူႈဢွၼ်ႁူဝ်ႁဝ်းၶႃႈ ၸႂ်ၵႅပ်ႈ ဢမ်ႇၸႂ်ၵႂၢင်ႈၼၼ်ႉလႄႈ ၵၢၼ်လုၵ်ႉၽိုၼ်ႉမိူင်းႁူမ်ႈတုမ်ႁဝ်းၶႃႈ မီးမႃး ၶၢဝ်းတၢင်း 68 ပီ 69 ပီ။ ရှမ်းပြည်အမျိုးသားနေ့အခမ်းအနားသို့ တက်ရောက်လာကြတဲ့ သံဃာတော်အရှင်သူမြတ်များ၊ အဖွဲ့အစည်းအသီးသီးမှ ကိုယ် ဢေႃႈၶႃႈ မိူဝ်ႈလဵဝ် သၢႆသိုၵ်းႁဝ်းၶႃႈ တေၼႄၽၢင်ႁၢင်ႈသိုၵ်းသေလႄႈ ပွၵ်ႈပၢင်ပွႆးၵႂႃႇၼႆ ပေႃႈမႄႈၵူၼ်းမိူင်းႁဝ်းၶႃႈ။ သု သဵင်ႈ တႅၼ်းဢဝ် ၶႃႈ ယင်းယူႇ သၢႆသိုၵ်းၶႃႈ မိူဝ်ႈမီးၽူႈၶဵင် ပူၼ်ႉပႅၼ်သုၵ်ႈၵဝ်းလႄႈ ၽွမ်ႉတူဝ်တၼ်း တႃႇၵႅတ်ႇၶႄႁႄႉၵင်ႈပၼ်။ ပေႃးၵႂႃႇဝူၼ်ႉမႃးၼႆႉ ဝၢၼ်ႈမိူင်းၼိုင်ႈလုၵ်ႈၼႆႉ ပေႃးဢမ်ႇမီးတပ်ႉသိုၵ်း ဢၼ်ၵႅၼ်ႇၶႅင်ႁႅင်းယႂ်ႇသေ ပႂ်ႉၵႅတ်ႇၶႄႁႄႉၵင်ႈပၼ် တေမႃးပူၼ်ႉပႅၼ် ၽႅၼ်ႇလိၼ်ဝၢၼ်ႈမိူင်းလႄႈ မႃးတဵၵ်းတဵင်ၵူၼ်းမိူင်းၸိုင်ႈတႆးႁဝ်းၶႃႈၼၼ်ႉ ၶဝ် ပေႃးမႃးတူၺ်း ၵူႈမိူင်းမိူင်း ၼႂ်းလုမ်ႈၵမ်ႇၽႃႇလူင်ၼႆႉၵေႃႈ ပိူၼ်ႈဢွၼ်ၵၼ်ၵေႃႇသၢင်ႈ တပ်ႉသိုၵ်းဢၼ်ယိုင်ႈယႂ်ႇလႄႈ ဢၼ် ပုၼ်ႈတႃႇ ဢဝ်လွင်ႈႁူမ်ႇလူမ်ႈၵႅတ်ႇၶႄ တပ်ႉသိုၵ်းဢၼ်ယိုင်ႈယႂ်ႇၼၼ်ႉၶႃႈ။ တပ်ႉသိုၵ်းတီႈယိူင်းဢၢၼ်း ပေႃးၸုၵ်းၼၼ်ႉ တႃႇၵႅတ်ႇၶႄႁႄႉၵင်ႈပၼ် ႁႄႉၶဵင်ႇ တႃႇႁႂ်ႈလွင်ႈၵတ်းယဵၼ်သူးသႃႇ ပေႃးတေထိုင်မႃးလႆႈ ၼႂ်းၵမ်မိုဝ်းလႄႈ တေဢဝ်ဝၼ်းၸိူဝ်ႉ